ထၢမ်တူၺ်း ၸိုဝ်ႈဢွၼ်ႇသူၼွင်ႉယိင်းၼၼ်ႉ ႁွင်ႉဝႃႈႁိုဝ်လႃႇၼေႃႈ။ တွပ်ႇပၼ်ပီႈၶိုၼ်းဢိတ်းၼိုင်ႈ ၽွင်းႁဝ်းထူပ်းၵၼ်ၼႆ ယိင်းၼွင်ႉဢိူၺ်း ယႃႇဢၢႆ။ ယႃႇပွႆႇပၼ်ႁႂ်ႈၸႂ်ႁဝ်း လႆႈမဝ်းၸွမ်းသူၵူၺ်း ပုၼ်ႈတႃႇတေႁူႉၸၵ်းလႄႈ မိူၼ်ၵိူဝ်းၵၼ်ၵႂႃႇၼႆ ယူႇလွမ်ပႂ်ႉမွင်းဝၼ်းၵေႃႈ ၶၢဝ်းယၢမ်းပေႃးယၢဝ်း ယွၼ်းႁႂ်ႈသူပွင်ႇၸႂ်။ တေဢဝ်ယၢမ်းဝၼ်းမိူဝ်ႈႁဝ်းႁႃသွင်ၵေႃႉ ထူပ်းၵၼ်ၵမ်းၼိုင်ႈ ဢမ်ႇၸၢင်ႈလိုမ်းၶိုၼ်းမိူဝ်ႈပွႆႇ ၼႂ်းၵႄႈၵူၼ်းၶိုၼ်းတင်းၼမ်ၼၼ်ႉ။ လႆႈႁၼ်ၼွင်ႉယုမ်ႇၼႄၸႂ် ႁဵတ်းဢဝ်ႁႂ်ႈပေႃးမိူဝ်းၼွၼ်းၾၼ် ၵွပ်ႈၼႆလႄႈ။ ႁိူၺ်း ၶဝ်ႈၼႃႈၵေႃႈၸူမ်း ၶဝ်ႈပႆၽႂ် ၶိုၼ်ႈ။ ဢေႃႈ မႃးၼင်ႈၵႂႃႇတူၵ်း ယႃႇဝႃႈမႂ်းတေယွၵ်ႇ မႂ်းသပႆလႅၼ်ႈပၢႆႈ။ ဢေႃႈ ၸိူင်ႉၼႆႁႃႉၼႃႇ မႂ်းဝႃႈၵဝ်ၵူဝ်မႂ်းၼႆႁႃႉ။ လႆႈၼႃႇ ၵဝ်ဢမ်ႇၶႂ်ႈႁဵတ်းဢႃႈမႃး ပဵၼ်လုၵ်ႈဢွၼ်ႇၼၼ်ႉၼႆဢႃႈ။ ၸၢင်ႈၵႂႃႇလႄႈ ပေႃးမႂ်းထတ်းတႃႉၵေႃႈ မႃးလႄႈ လႆႈဢိူဝ်ႈ။ ဢိူဝ်ႈ တေၸၢင်ႈၵူၺ်းၼႃႇ မႃး မႃး ၵူႈဝၼ်းထႅင်ႈ ၵွၼ်ႇၼႃႇမႃး။ ၵေႃႈတေၸွႆႈၵေႃႈ ဢမ်ႇလႆႈၼႆႉ။ ပီႈဢၢႆႈမီးလူး မိူဝ်းႁႃပီႈဢၢႆႈၼႆႉၼေႃႈ။ ပဵၼ်ႁိုဝ်လႃႇၵေႃႈမႄႈ ၵဝ်ဝႃႈယဝ်ႉ လုၵ်ႈဢွၼ်ႇတၢၼ်ႇသူၼႆႉ ယႃႇပေမႃးတႃႉၵဝ်ၼႆ။ လုၵ်ႉမႃး။ ၶွပ်ႈတႄႉၵေႃႈမႄႈၼႆႉ။ ၵူၺ်းၼႃႇ သဵင်ပိူၼ်ႈ ၽိတ်းမိူဝ်ႈၶႅင်ၶႃႈ။ ယိင်းၼွင်ႉယိင်း ပဵၼ်မႃးယၢပ်ႇၸႂ်လႄႈၼႃႇ။ လဵဝ်ၼႆႉ မၼ်းလီလႄႈမႃး။ ၸႂ်ႈၵေႃႈ ပွတ်းၵေႃႈ ဢဝ်ၵႂႃႇလႄႈ။ ၼင်ႇၵဝ်ၸုၵ်းမၼ်းၵေႃႈ ဢမ်ႇယေႃးၵၼ်။ မၼ်းဢဝ်တီႈၵၼ်တဵမ်မႃး။ ယႃႇၸၢင်ႈၵေႃႈမႃးထႅင်ႈ မႃးတၼ်းႁႂ်ႈလႆႈၸဵပ်းထႅင်ႈၼႆၵွၼ်ႇၼေႃႈ။ မႂ်းတေလွတ်ႈၵဝ်ႁႃႉ။ ပေႃးတေမႃး မႂ်းတေၶိုၼ်းၼပ်ႉပၵ်းဝႆႉလႄႈ မႂ်းတေလွတ်ႈၵဝ်ၼႃႇ။ ဢေႃႈ ၶႃႈ ၵူၺ်းၵႃႈ ၶဝ်မႃးၵၼ်ၸိူင်ႉၼႆ ဢေႃႈ ၶႃႈ ၼႃႇ ၼႃႇ ၶႃႈ တၢင်းတီႈၼႃႇ ၶႃႈ။ ဢီႇၼႆႉ ၵွင်လႂ်ဝႃႈ ၵဝ်တေႁႃတူဝ်ႁႂ်ႈႁၼ်လူး။ ႁိူၺ်း ၵဝ်ႁႃတႄႇမိူဝ်ႈၵႆၼႆႉ တီႈတႄႉ တႄႉၵေႃႈ မႂ်းမႃးမီးယူႇၼႆႉၼႆႉ ၵေႃႈမႃးႁၼ်ၼႆႉ မႂ်းဢဝ်ပၢၵ်ႇၵေႃႈတႅၵ်ႇၼႆႉ ႁႃႉ။ ၸဝ်ႈလိူၼ် ပႆလႄႈ ၵူၼ်းႁၢႆႉယဝ်ႉၼၼ်ႉ ႁဝ်းဢမ်ႇႁူႉၸၵ်း။ သူယႃႇယုင်ႈ ၵႂႃႇယူႇတီႈယူႇ သူဢႃႈ။ ၼေႃႈ ၵေႃႈလီၼႃႇ ပုၼ်ႈၼႃႈ မၼ်းလဵဝ်ၵေႃႈတၢႆၼႃႇ။ မႂ်းယႃႇပေမႃးၵူဝ်ယူႇၼႆႉ၊ မႂ်းတေလွတ်ႈၵဝ်ႁႃႉၼႃႇ၊ မႂ်းၵူပ်းပၢၵ်ႇဢဝ်တႅၵ်ႇမႂ်းၵႃႈၼႆႉ၊ ၵဝ်ပေႃးၸဵပ်းႁူဝ်တင်းတူဝ်လႄႈ မႂ်းမၢင်ႇဢဝ်ၼႆႉ၊ ၵမ်းၼႆႉ ၸင်ႇမႃးၵူဝ်ဢႃႈ ႁႃႉ၊ ပဵၼ်ႁိုဝ်လႃႇ ၵမ်းၼႆႉ၊ လုၵ်ႉမႃး တေလွတ်ႈၵဝ်ၵၢင်လႄႈမႂ်း ႁႃႉ ႁႃႉ။ ႁိူဝ်ႉ ပႆႇလီၼႃႇ ၼႃႇမႃး ႁိူဝ်ႉ ၶိုၼ်းၵွၼ်ႇ။ ဢဝ် သၢမ်ယုၼ်ႉ။ ဢဝ် ၼွင်ႉမိူင်း ၼွင်ႉယိင်းႁဝ်းၼၼ်ႉ။ ၼွင်ႉယိင်းသူၼႃႇ ဢၼ်ၼႆႉ သၢမ်ၽူၺ်ႇဢၼ်ၼႆႉ။ ၸႂ်ႈဝႃႈ ႁဝ်းမီးၼွင်ႉယိင်းသွင်ၵေႃႉ တီႈႁဝ်းလႆႈႁၢမ်ႈတႃႇသူၼႃႇ။ ၼွင်ႉၵူၼ်းၼႃႇ။ ၵေႃႈ ၼွင်ႉၵေႃႈ တေပဵၼ်ၼႃႇ။ ၼွင်ႉယႃႇပေၵူဝ်သင် ပဵၼ်တႆးၵေႃႉပီႈၵႄႈၼၼ်ႉ မၼ်းပွင်ႇၸႂ်ၵၼ်ၵႄႈ။ တႆးၵေႃႉပီႈၼႆႉ မိူၼ်ၼၼ်ၼႃႇ။ ပေႃးၼၼ်ၵေႃႈ ၶႃႈၵေႃႈ ႁႃမိူဝ်းတီႈႁူင်းၵၢၼ်ၵွၼ်ႇ တေလႆႈပွင်ႇၸႂ်ၵၼ်။ ပွင်ႇၸႂ်ၼႃႇ ပွင်ႇၸႂ်။ ၼင်ႈၵႂႃႇတူၺ်း။ မႃးမိူင်း ၶႂၢင်းမၼ်းၼွႆႉၼိုင်ႈၼႃႇ၊ မၼ်းပဵၼ်ႁူဝ်ႁၢင်ႈမၼ်းႁၢႆႉၼႃႇ။ ဢမ်ႇပဵၼ်သင်ၼႃႇ၊ လွင်ႈၼႆႉပဵၼ်ၵၢၼ်ၶဝ်ႈၸႂ်ၽိတ်းၵၼ်ဢိတ်းၼိုင်ႈၵူၺ်း၊ ၶႂၢင်းပၼ်ဢိတ်းၼိုင်ႈၼႃႇၼွင်ႉၼႃႇ၊ တီႈပီႈလႆႈၶဝ်ႈၸႂ်ၽိတ်းၵႂႃႇ။ ဢေႃႈ ဢမ်ႇပဵၼ်သင်ၶႃႈ။ ၼႄႈ ပီႈၼၢင်းမၼ်းၼႃႇ လႆႈမႃးမႆႈၸႂ်ၵွပ်ႈၼွင်ႉမၼ်းၼၼ်ႉလႄႈ။ ဝႃႈၶႂၢင်းမၼ်းတႄႉၵေႃႈပဵၼ်ၼႃႇ။ ဢမ်ႇပဵၼ်သင်ၶႃႈ။ ႁႃႉ ၶိူဝ်းလိူၼ် သူၼႆႉ ဢမ်ႇတူၺ်းၼေႃႈလီလီ ၵႂႃႇပၼ်ပဵၼ်ၸိူင်ႉၼၼ်ၼၼ်ႉ။ ယၢပ်ႇၸႂ်တႄႉ ဢဝ်ၸႂ်တႄႉ ယႃႇပေပဵၼ်ၼၼ်ထႅင်ႈၵူၺ်းၼႃႇ။ ပဵၼ်သင်မႃး။ မႃးလႄႈ မႃးယူႇလၢႆဝၼ်းၼႃႇ ႁဵတ်းႁႂ်ႈပီႈၼၢင်းလိူၼ်မႆႈၸွမ်းလၢႆပွၵ်ႈၼႃႇ။ ဢူၺ်းၵေႃႉ မိူဝ်းၼႃႈမႃး ႁဝ်းတေဢမ်ႇႁႂ်ႈမၼ်းပဵၼ်ၸိူင်ႉၼႆထႅင်ႈၼႃႇ။ ပဵၼ်သင်။ ႁဝ်းယွမ်းႁပ်ႉ ၽွင်ႈ ၽိတ်းဢွၵ်ႇ ၽွင်ႈၼွင်ႉႁဝ်းဢိတ်းၼိုင်ႈ ၼွင်ႉႁဝ်းၵေႃႈ ၼႆႉမၼ်းႁၢႆႉၼွင်ႉႁဝ်းၼၼ်ႉလႄႈ။ ႁဝ်းၵေႃႈယွမ်းႁပ်ႉလႄႈ ၼွင်ႉယိင်းဢွၼ်ႇသုတ်းၼႆႉၼႃႇ ၵႅၼ်ႇၶႅင်တႄႉ တွင်ႉႁဝ်းၼႆႉ ပေႃးၸဵပ်းမူတ်း ၶဝ်မၢင်ႇႁဝ်းၼႃႇ။ ႁဝ်းၽွင်ႈဝႃႈ ၼႆႉၼွင်ႉ ႁဝ်းႁၼ်မိူဝ်ႈၶဝ်ၵေႃႉလဵၵ်ႉဝႆႉၼႃႇ ယႂ်ႇမႃး ႁဝ်းဢမ်ႇတွင်းၶဝ်ၼႃႇ။ လဵဝ်ၼႆႉၵေႃႈ ႁဝ်းတေဢမ်ႇႁႂ်ႈမၼ်းပဵၼ်ထႅင်ႈၼႃႇ။ ယိၼ်းၸူမ်းမၼ်းၼႃႇ တေလႆႈမႃးထူပ်းၵၼ်ၼႃႇ။ ဢေႃႈ ဢူဝ်ႇၶေႇ။ ၸပ်းၼႂ်းၽေးတုၵ်ႉၶၼႃႇမႃး ၵႂႃႇႁဵတ်းၵၢၼ်တီႈလႂ်ၵေႃႈ ၵူၼ်းထၢမ်ႁိုဝ် တၢမ်တီႈၸိူဝ်းၵိၼ်ၶဝ်ႈၵေႃႈမီး။ ၸွမ်းၵႂႃႇၵိၼ်ၶဝ်ႈၼႆႉမႃး ၵႂၢင်ႈ။